မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵူၼ်းၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်း ၶႃႈႁဝ်း ၶွင်ၶၢဝ်ႇၶိုၵ်ႉတွၼ်း လွင်ႈမၢၵ်ႈ ၼႆၶႃႈၼေႃႈ။ မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 23 လိူၼ်ထူၼ်ႈ 6 2026 ၼၼ်ႉၼႆၶႃႈၼေႃႈ။ မႅၼ်ႈမႃးၼႂ်းယၢမ်းၸူင်ႈၵၢင်ဝၼ်းၼႆၶႃႈၼေႃႈ။ ပီတႆးႁဝ်း 2120 ၼႆႉ မႅၼ်ႈမႃးၼႂ်းလိူၼ် 8 မႂ်ႇ 9 ၶမ်ႈၼႆၶႃႈၼေႃႈ။ ပဵၼ်ဝၼ်းဢင်းၵႃႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶွင်ၶၢဝ်ႇၶိုၵ်ႉတွၼ်း ၵူႈလွင်ႈ ၸင်ႇလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ၼႂ်းၼွၵ်ႈမိူင်းလႄႈ ငဝ်းလၢႆး တီႈဢၼ်ပဵၼ်ယူႇၼႂ်းယၢမ်းလဵဝ်ၼႆႉၼႆၶႃႈၼေႃႈ။ ၶႃႈၵေႃႈ တေလႆႈဢဝ်မႃးတေႃႇတႆႇ ၶႂ်ႈလၢတ်ႈၼႄ ပိၼ်ႇပဵၼ်ၽႃႇသႃႇ ၵႂၢမ်းလၢတ်ႈပဵၼ်ၵႂၢမ်းတႆးႁဝ်းၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်း ပေႃးတေလႆႈၶဝ်ႈၸႂ်လႄႈ ပွင်ႇလႅင်းထိုင် ၼႂ်းၵၢၼ်ထွမ်ႇၶၢဝ်ႇထွမ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၶႃႈႁဝ်းၸၢႆးဝၼ်း ၶွင်ၶၢဝ်ႇၶိုၵ်ႉတွၼ်း ၵူႈလွင်ႈ ၸင်ႇလႆႈဢဝ်ႁူဝ်ၶေႃႈၶၢဝ်ႇ ႁူဝ်ၶေႃႈၼႆႉၼၼ်ႉၵေႃႈ ႁွင်ႉဝႃႈ တီႈမိူင်းဢိၼ်းတီးယႃးၼႆၶႃႈၼေႃႈ။ တီႈမိူင်းဢိၼ်းတီးယႃး လႆႈမီးၵၢၼ်သိုဝ်ႉၶၢႆၶွင်ပၼ်တီႈ UAE ၼႆၶႃႈၼေႃႈ။ UAE ၼႆၶႃႈ ၶၢႆၶွင်ၵဵဝ်ႇၵပ်းပဵၼ်လွင်ႈ ဢႃႇဝုတ်ႉ လၢၵ်ႈၼၢၵ်ႈ ၵွင်ႈၵၢင်ႇၼႆၶႃႈၼေႃႈ။ ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ขีปนาวุธ သူႇပႃႇသူဝ်ႇၼိၵ်ႉ ၼႆၶႃႈၼေႃႈ။ ပရႃႇမွတ်ႉ ဢၼ်ၼႆႉပဵၼ် ขีปนาวุธ တီႈဢၼ်ယိုဝ်းလႆႈၵႆၼႆၶႃႈၼေႃႈ။ ယိုဝ်းၶၢမ်ႈထဝီပ်ႈၼႆၶႃႈၼေႃႈ။ တၢင်းၵႆမၼ်းၵေႃႈ ယိုဝ်းလႆႈ 290 လၵ်းၼႆၶႃႈၼေႃႈ။ တၢင်းၵႆမၼ်းၶႃႈၼႃႇ။ ဢၼ်ၼႆႉၵေႃႈ ၽၢႆႇတၢင်း ၽူႈမီးပုၼ်ႈၽွၼ်း ၼၼ်ႉၵေႃႈ ၽူႈၼမ်းဢိၼ်းတီးယႃးၼႆၶႃႈၼေႃႈ။ တေႃႈလဵဝ်ၼႆႉၵေႃႈ ယူႇၼႂ်းၵၢၼ်တိုၵ်ႉတေ ဢုပ်ႇဢူဝ်းၵၼ်ၼႆၶႃႈၼေႃႈ။ တင်းၼႂ်း UAE ၼႆၶႃႈၼေႃႈ။ UAE ၼႆႉ ပိူဝ်ႈတႃႇတေႁႂ်ႈၶၢႆဢႃႇဝုတ်ႉ ဢႃႇဝုတ်ႉၼၼ်ႉၵေႃႈ လၢၵ်ႈၼၢၵ်ႈၶွင်ၵၢင်ႇ ขีปนาวุธ တူဝ်ၼႆႉ ပၼ်တၢင်း UAE ၼႆၶႃႈၼေႃႈ။ လႆႈမီးၵၢၼ် ဢုပ်ႇဢူဝ်း တူၵ်းလူင်းၵၼ်ယူႇၼႆၶႃႈၼေႃႈ။ ၵဵဝ်ႇၵပ်းပဵၼ်လွင်ႈ ႁူဝ်ၶေႃႈၶၢဝ်ႇ ႁူဝ်ၶေႃႈၼႆႉၼႆၵေႃႈ လႆႈဝႃႈပဵၼ်ႁူဝ်ၶေႃႈၶၢဝ်ႇ တီႈဢၼ်ထႅင်ႈမိူင်းၼိုင်ႈၼႆၶႃႈၼေႃႈ။ ၵမ်းပူၼ်ႉမႃး ၶႃႈၵေႃႈဢဝ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းပဵၼ်လွင်ႈတၢင်းဢီႇရၢၼ်း တၢင်းဢိတ်ႇသရေး တၢင်းမိူင်းဢမေႇရိၵၢၼ်ႇ ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ မႃးတၢင်း ၸၢဝ်းပီႈၼွင်ႉၸၢဝ်းဢိၼ်းတီးယႃးၼႆၶႃႈၼေႃႈ။ မိူင်းဢိၼ်းတီးယႃးၼႆၶႃႈၼေႃႈ။ လႄႈၵေႃႈတၢင်း UAE สหรัฐอเมริกา ၼႆၶႃႈၼေႃႈ။ ၵမ်းၼႆႉ လႆႈမီးၵၢၼ်တီႈသိုဝ်ႉ ขีปนาวุธ ဝႃႈလၢၵ်ႈၼၢၵ်ႈ ဢၼ်ယိုဝ်းလႆႈၵႆ 290 လၵ်းၼၼ်ႉၼႆၶႃႈၼေႃႈ။ မီးၵၢၼ်တူၵ်းလူင်းၵၼ်ယူႇ တေႃႈလဵဝ်ၼႆႉ ဢုပ်ႇဢူဝ်းၵၼ် တီႈသိုဝ်ႉမႃးၸႂ်ႉ တီႈသိုဝ်ႉမႃးၸႂ်ႉ ၵေႃႈပိူဝ်ႈဝႃႈ ႁဵတ်းသင်လႄႈဝႃႈ ၽၢႆႇတၢင်း ၼႂ်းသူၼ်းၽၢၵ်ႈတႃဝၼ်းတူၵ်း ႁိုဝ်ဝႃႈ ၽၢႆႇတၢင်းဢၼ်မိူင်းဢိၼ်းတီးယႃး ၵေႃႈမိူင်းสหรัฐอเมริกา ၸိူဝ်းၼႆႉ ၸၢၵ်ႇၵႂႃႇၸိူဝ်းၼႆႉ ႁဵတ်းသင်လႄႈ ၶႂ်ႈသိုဝ်ႉ တူဝ်ယိုဝ်းသၵတ်း ၼၼ်ႉၵေႃႈ ขีปนาวุธ ဢၼ်ယိုဝ်းလႆႈၵႆ ၼႆၶႃႈၼေႃႈ။ ဢၼ်မီးဢႃႇဝုတ်ႉ ႁၢႆႉႁၢဝ်ႈႁႅင်းၸိူင်ႉၼႆၼႆႉ ၵေႃႈပိူဝ်ႈဝႃႈ လႆႈဢဝ်တူၺ်း ႁိုဝ်ထတ်းသၢင်မႃးတီႈမိူင်းဢီႇရၢၼ်း ၼႆၶႃႈၼေႃႈ။ ၼႂ်းပူၼ်ႉမႃးမွၵ်ႈ 100 ဝၼ်းပၢႆ ၼႆၶႃႈၼေႃႈ။ 100 ဝၼ်းပၢႆ 100 ဝၼ်းပၢႆၵေႃႈ ႁဝ်းဝႃႈမွၵ်ႈပီၼႆၶႃႈၼေႃႈ။ မွၵ်ႈပီပၢႆၼႆၶႃႈ တၢင်းဢီႇရၢၼ်းၼႆႉ လႆႈမီးၵၢၼ်ပိုတ်ႇၼႃႈသိုၵ်း မၼ်းၵေႃႈလႆႈပဵၼ် ပိူၼ်ႈႁွင်ႉဝႃႈ สงคราม ၼႆၶႃႈၼေႃႈ။ လႆႈပဵၼ်ပၢင်တိုၵ်း လႆႈယိုဝ်းၵၼ်ယူႇ တင်းဢိတ်ႇသရေးႁႃႉ လႄႈၵေႃႈ တင်းဢမေႇရိၵၢၼ်ႇႁႃႉ ၼႆၶႃႈၼေႃႈ။ လႆႈမီးၵၢၼ်ပိုတ်ႇတိုၵ်းယိုဝ်းၵၼ်ယူႇ မၼ်းၵေႃႈလႆႈႁဵတ်းႁႂ်ႈ ၼႂ်းမိူင်းဢၼ်ၸမ်ၸမ်ၼၼ်ႉ လႄႈၵေႃႈ မိူင်းတၢင်ႇမိူင်းၼၼ်ႉ ႁဵတ်းႁႂ်ႈလႆႈမီးၵႂၢမ်းသူၼ်ၸႂ် ပိူဝ်ႈတေၵႂႃႇသိုဝ်ႉဢဝ် ขีปนาวุธ မႃးပဵၼ်တူဝ်ပွင်ၵၼ်ၽႆးတၢင်းၼိူဝ်ၵၢင်ႁၢဝ် မႃးပဵၼ်တူဝ်မၢၵ်ႇ ဢၼ်ယိုဝ်းလႆႈၵႆ ၼႆၶႃႈၼေႃႈ။ လႆႈႁဵတ်းႁႂ်ႈမီးၵႂၢမ်းသူၼ်ၸႂ်လႄႈ လႆႈမုင်ႈၼႃႈပႆတီႈတၢင်း မိူင်းဢိၼ်းတီးယႃး ႁိုဝ်ဝႃႈ မိူင်းဢိၼ်းတီးယႃးၼႆၶႃႈ၊ ၶႂ်ႈဝႃႈ ဢိၼ်းတီးယႃးၼႆၶႃႈ။ ပေႃးဝႃႈ မိူင်းဢိၼ်းတီးယႃးၼႆႉၵေႃႈ လႆႈဝႃႈပဵၼ်မိူင်းယႂ်ႇလႄႈ ပဵၼ်မႁႃႇဢမ်းၼၢတ်ႈမိူၼ်ၵၼ်ၼႆၼေႃႈ။ မႁႃႇဢမ်းၼၢတ်ႈ ဢၼ်ဝႃႈၼၼ်ႉၵေႃႈ မႁႃႇ မၼ်းၵေႃႈပႄႇဝႃႈ ဢၼ်ယႂ်ႇၼႆၶႃႈၼေႃႈ။ ဢမ်းၼၢတ်ႈၵေႃႈ ၶိုဝ်းဢၼ်ယႂ်ႇလူင် မီးဢမ်းၼၢတ်ႈ ဢၼ်မီးဢသၢင်ႈယႂ်ႇလူင် ပုင်ႇၵမ် ၼၼ်ႉၵေႃႈ မီးဢဵၼ်ႁႅင်းသိုၵ်းဢၼ်ယႂ်ႇၼႆၶႃႈၼေႃႈ။ မႁႃႇဢမ်းၼၢတ်ႈဢိၼ်းတီးယႃး တီႈၶဝ်ဝႃႈၼႆၶႃႈၼေႃႈ။ လႆႈမီးၵၢၼ်တီႈၶၢႆမၢၵ်ႇဢၼ်ၼႆႉ ပၼ်တၢင်း UAE ၼႆၶႃႈၼေႃႈ။ ဢီႈမၢၵ်ႇဢၼ်ၼႆႉၵေႃႈ ယိုဝ်းလႆႈၵႆၼႆၶႃႈၼေႃႈ၊ ယိုဝ်းလႆႈၵႆ ယိုဝ်းလႆႈၵႆ 290 လၵ်းၶႃႈၼေႃႈ၊ 290 လၵ်း မၢႆးထလေးၼႆၶႃႈၼႃႇ။ ယဝ်ႉၵေႃႈ မီးၶႂၢမ်းမီးတၢင်းဝႆႉမၼ်းၼၼ်ႉ ဢၼ်ယိုဝ်းလႆႈၼႆႉ သၢမ်မၵ်းၼႆၶႃႈၼေႃႈ။ သၢမ်မၵ်းၼၼ်ႉ မၼ်းတေဢၼ်ၵၢၼ်ဢၼ်ႁဵတ်းၶိုၼ်ႈမႃး လႄႈၵေႃႈ ပဵၼ်မိူင်းဢိၼ်းတီးယႃးၼႆၶႃႈၼေႃႈ၊ ပဵၼ်ၶီႇပၼႃးဝုတ်ႉ သူႇပႃႇသူဝ်ႇၼိၵ်ႉၼႆၶႃႈ။ ပႃးမွတ်ႉ ၵေႃႈၸိုဝ်ႈမၼ်းၶႃႈၼႃႇ၊ ၸိုဝ်ႈမၼ်းၶႃႈ သူႇပႃႇသူဝ်ႇၼိၵ်ႉ ပႃးမွတ်ႉ။ ယဝ်ႉၵေႃႈ မီးပုၼ်ႈ မီးၼႃႈတီႈပုၼ်ႈၽွၼ်း ယိုဝ်းလႆႈတၢင်းၽၢႆႇၼမ်ႉထလေး ၶိုၼ်ႈၵႂႃႇၼိူဝ်ၵၢင်ႁၢဝ်လႄႈ ၼၼ်ႉၵေႃႈ ၽၢႆႇၼိူဝ်ၵၢင်ႁၢဝ် ၶိုၼ်ႈယိုဝ်းလူင်းတႂ်ႈလိၼ်ၼႆႉ ယိုဝ်းလႆႈၼႆၶႃႈ။ ၶီႇပၼႃးဝုတ်ႉဢၼ်ၼႆႉ လႆႈဝႃႈပဵၼ်ၶီႇပၼႃးဝုတ်ႉ ဢၼ်ႁၢဝ်ႈႁႅင်း ဢၼ်ၶႅင်ၵႅင်ႇၼႆၶႃႈ။ တွၼ်ႈတႃႇမိူင်းတီႈဢၼ်သူၼ်ၸႂ်ၶႂ်ႈသိုဝ်ႉ မၢၵ်ႇလူင် ဢၼ်ယိုဝ်းလႆႈၵႆၼၼ်ႉ ႁွင်ႉဝႃႈ ၶီႇပၼႃးဝုတ်ႉၼႆၶႃႈ။ ၸိုဝ်ႈမၼ်းတဵမ်တဵမ်ၵေႃႈ ႁွင်ႉဝႃႈ သူႇပႃႇသူဝ်ႇၼိၵ်ႉ ပႃးမွတ်ႉၼႆၶႃႈ။ တူဝ်ၼႆႉၶႃႈၼႃႇ ယိုဝ်းလႆႈၵႆ ၵေႃႈတၢင်းဝႆးမၼ်းၵေႃႈ သၢမ်မၵ်း သၢမ်မၵ်း တၢင်းဝႆးမၼ်းၵေႃႈ မွၵ်ႈဝႃႈ သၢႆၾႃႉလႅပ်ႈၼႆၶႃႈၼေႃႈ၊ မွၵ်ႈဝႃႈ သၢႆၾႃႉလႅပ်ႈၼႆၶႃႈ။ ၼႂ်းမိူဝ်ႈဢိၼ်းတီးယႃးၶဝ်လႆႈမႃးလွင်းၸႂ်ႉတူၺ်းၼႆၶႃႈ၊ တင်ႈတႄႇႁဵတ်းၶိုၼ်ႈမႃးမႂ်ႇမႂ်ႇ မႃးလွင်းၸႂ်ႉတူၺ်း မိူဝ်ႈပီပူၼ်ႉမႃးၼႆႉ တီႈဢၼ်မိူင်းဢိၼ်းတီးယႃးၶဝ်ၼၼ်ႉ လႆႈမီးၵၢၼ်ဢိူတ်ႇၼႃႈသိုၵ်းၸူးတင်းပႃႇၵီႇသတၢၼ်ႇၼႆၶႃႈၼေႃႈ။ လႆႈႁူႉဝႃႈ ဢႃႇဝုတ်ႉတူဝ်ၼႆႉ ႁိုဝ်ဝႃႈ လၢၵ်ႈၼၢၵ်ႈတူဝ်ၼႆႉ မၼ်းယိုဝ်းလႆႈၵႆတၢၼ်ႇလႄႈ မၼ်းၸႂ်ႉငၢၼ်းၶႅမ်ႉပေႃးတၢၼ်ႇႁိုဝ်ၼၼ်ႉၼႆ လႆႈၸႂ်ႉ ၼႂ်းၼိုင်ႈပီပူၼ်ႉမႃးၼၼ်ႉ ၸႂ်ႉတႃႇ 4 ဝၼ်းၼႆၶႃႈၼေႃႈ၊ ၸႂ်ႉတႃႇ 4 ဝၼ်း ၸႂ်ႉလေႃႇတိုၵ်းၼႂ်းပႃႇၵီႇသတၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ယင်းမီးထႅင်ႈဝႃႈ ဢၼ်ၽူႈၼႂ်းမိူင်းဢၼ်ၸမ်ၸမ်ၼႆႉ ဢၼ်ၶႂ်ႈလႆႈမီးၶႂၢမ်းသူၼ်ၸႂ်ၼႆႉၶႃႈၼႃႇ မီးထႅင်ႈ ၶီႇပၼႃးဝုတ်ႉတူဝ်ၼႆႉ မီးၼၼ်ႉ ဢၼ်မိူင်းဢၼ်တေမႃးသိုဝ်ႉဢွၼ်တၢင်းသုတ်းၼႆႉ ၾိလိပ်ႉပိၼ်း မိူင်းဢွၼ်တၢင်းသုတ်းၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈ ထႅဝ်တၢင်းဝႅတ်ႉၼၢမ်း ႁိုဝ် ဢိၼ်ႇတူဝ်ႇၼီးသျႃးၼႆႉၵေႃႈ ၶႂ်ႈလႆႈမီးၶႂၢမ်းသူၼ်ၸႂ် ဢႃႇဝုတ်ႉလၢၵ်ႈၼၢၵ်ႈ ၵွင်ႈၵၢင်ႇဢၼ်ၼႆႉ လႆႈဝႃႈႁၢဝ်ႈႁႅင်း ၶႅမ်ႉၼႃႇၼႃႇ။ ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ပီႈၼွင်ႉၵူၼ်းတႆး ၸၢဝ်းတႆးႁဝ်း ၵူႈၵေႃႉၵူႈၵူၼ်းၼႃႇ ၽူႈထွမ်ႇၶၢဝ်ႇ လႄႈ ၽူႈသူၼ်ၸႂ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း ဢမ်ႇဝႃႈပဵၼ်ၶၢဝ်ႇၼႂ်းမိူင်းၵေႃႈလီ ၼွၵ်ႈမိူင်းၵေႃႈလီ တီႈဢၼ်ငဝ်းလၢႆးၼွၵ်ႈမိူင်း တီႈပဵၼ်ပၢင်တိုၵ်းၵၼ် ယိုဝ်းၵၼ်ယူႇ မိူင်းၼိုင်ႈလႄႈမိူင်းၼိုင်ႈ မၼ်းႁဵတ်းႁႂ်ႈ ၵၢၼ်ၵႃႉၵၢၼ်ၶၢႆ ၵၢၼ်ႁဵတ်းမႃးႁႃၵိၼ် ၵူႈမိူင်းမိူင်းၼၼ်ႉၵေႃႈ လႆႈဝႃႈယၢပ်ႇၼႆၶႃႈၼေႃႈ။ ဢၼ်ပူၼ်ႉမႃးၼၼ်ႉၵေႃႈ ၵဵဝ်ႇၵပ်းလွင်ႈသွင်ႇၶႅပ်ႈႁူဝ်ႇမုတ်ႉၼႆႉ ၼမ်ႉမၼ်းလူၵ်ႈ ၼမ်ႉမၼ်းၵႃး ၼမ်ႉမၼ်းၵူႈၸိူဝ်ႉၵူႈမဵဝ်းၼၼ်ႉၵေႃႈ လႆႈၽၢၼ်ႇမႃးတၢင်းသွင်ႇၶႅပ်ႈႁူဝ်ႇမုတ်ႉၼၼ်ႉ ႁဵတ်းႁႂ်ႈၼမ်ႉမၼ်းၵႃး ႁဵတ်းႁႂ်ႈၵၢၼ်ၵႃႉၶၢႆၵေႃႈယၢပ်ႇၼႆ။ ပၢႆးမၢၵ်ႈမီး မိူင်းၼိုင်ႈလႄႈမိူင်းၼိုင်ႈ တေၶဝ်ႈႁႃၵၼ် မၼ်းၵေႃႈယၢပ်ႇၼႆၶႃႈ။ တေႃႈလဵဝ်ၼႆႉ သင်ပဵၼ်ၵေႃႈ မၼ်းပဵၼ်ပၢင်တိုၵ်းငဝ်းလၢႆး ယိုဝ်းၵၼ်ၼႂ်းတၢင်ႇဝၢၼ်ႈတၢင်ႇမိူင်းၼၼ်ႉၼႃႇ။ ၵမ်းၼႆႉ မၼ်းၵေႃႈပိူဝ်ႈဝႃႈၸိူင်ႉႁိုဝ်လႃႇၼႆ မိူင်းၼိုင်ႈလႄႈမိူင်းၼိုင်ႈ သူးသၵ်းတိုၵ်းလႄႈ ယိုဝ်းၵၼ်တိၵ်းတိၵ်းၼႆ ၵမ်းၼႆႉ ဢၼ်ပဵၼ်ၽၢႆႇမိူင်းဢၼ်တီႈ ဢမ်ႇပႆႇမီးတူဝ်ယိုဝ်းသၵတ်းႁႃႉ ၼၼ်ႉၵေႃႈ ဢမ်ႇပႆႇမီးမၢၵ်ႇလူင်ႁႃႉ ဢမ်ႇပႆႇမီးဢၼ် ၶိူင်ႈမိၼ်ၽၢႆႇတိုၵ်းၼိူဝ်ၵၢင်ႁၢဝ် ၸိူဝ်းၼႆႉ ၼမ်ၼမ်ႁႃႉၼႆၵေႃႈ မိူင်းၼိုင်ႈလႄႈမိူင်းၼိုင်ႈ ပေႃးပိူၼ်ႈမီး ၵႂၢမ်းထႆးပိူၼ်ႈႁွင်ႉဝႃႈ ပေႃးမီးငူပ်ႉပမၢၼ်းၼႆၶႃႈၼႃႇ၊ ပေႃးမီးငိုၼ်းသိုဝ်ႉလႆႈ ပိူၼ်ႈၵေႃႈတေၼႅတ်ႈသိုဝ်ႉၵဵပ်းဝႆႉ၊ သိုဝ်ႉယဝ်ႉ ဢဝ်မႃးတိတ်းတင်ႈၼႆၶႃႈၼေႃႈ၊ ဢဝ်မႃးတိတ်းတင်ႈ ဢဝ်မႃးၸႂ်ႉၼႂ်းၼႃႈသိုၵ်း ၼႂ်းၵွင်တပ်ႉ ဢဵၼ်ႁႅင်းၼႃႈသိုၵ်းၼၼ်ႉ ၼင်ႇႁိုဝ်ပေႃးတေလႆႈမီးဢဵၼ်ႁႅင်းၶႅင်ၵၢင်ႇ ဢဵၼ်ႁႅင်းၶႅင်ၵႅင်ႇ မၼ်းႁွင်ႉဝႃႈ ဢဵၼ်ႁႅင်းၶိုင်ၶၢင်း ၼႃႈသိုၵ်းႁဝ်း ဢၼ်ပဵၼ်ၼႃႈသိုၵ်းၵေႃႈ မီးဢဵၼ်ႁႅင်းသိုၵ်းယႂ်ႇၼၼ်ႉ ၼင်ႇႁိုဝ်ပေႃးတေလႆႈၶႅင်ၵႅင်ႇၵႂႃႇ မိူင်းၼိုင်ႈလႄႈမိူင်းၼၼ်ႉ ၶဝ်ၵေႃႈလႆႈဝႃႈ ႁႃသိုဝ်ႉ ႁႃဢႃႇဝုတ်ႉ ၼေႃႈ ဢႃႇဝုတ်ႉ ၶီႇပၼႃးဝုတ်ႉ မၼ်းၵေႃႈႁႃလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်မႃးၸႂ်ႉတိုဝ်းၼႂ်းၵွင်တပ်ႉ ၼႂ်းဢဵၼ်ႁႅင်း ၼႂ်းတႄႇလမိူင်းၼၼ်ႉၶႃႈၼေႃႈ။ ၵေႃႈတေၶတ်းၸႂ်ႁႃၸိူင်ႉၼႆၶႃႈၼေႃႈ။ ၸႂ်ႈဝႃႈ ႁဝ်းဝႃႈ မိူင်းၾိလိပ်ႉပိၼ်းႁႃႉ ဢိၼ်ႇတူဝ်ႇၼီးသျႃးႁႃႉ ဝႅတ်ႉၼၢမ်းႁႃႉ ၸိူင်ႉၼႆ။ ၵမ်းၼႆႉ UAE ၵေႃႈတေမီးၵၢၼ်ဢုပ်ႇဢူဝ်းတူၵ်းလူင်းၵၼ် လႆႈတေယွၼ်းသိုဝ်ႉဢဝ်တီႈမိူင်းဢိၼ်ႇတိယၼႆႉ ဢႃႇဝုတ်ႉတူဝ်ၼႆႉၶႃႈၼႃႇ ၶီႇပၼႃးဝုတ်ႉ သူႇပႃႇၼီႇၵ်ႉ ပႃႇမွတ်ႉၼႆၶႃႈ။ တူဝ်ၼႆႉ ယိုဝ်းလႆႈ 290 လၵ်း တၢင်းဝႆးမၼ်းၼႆႉ ဝႆးသၢႆၾႃႉလႅပ်ႈၶႃႈၼႃႇ။ တူဝ်ၼႆႉ ၶႅမ်ႉၼႃႇၶႃႈ။ ယိုဝ်းလႆႈတီႈၼႂ်းၼမ်ႉပၢင်ႇလၢႆႇ ၶိုၼ်ႈတၢင်းၼိူဝ်ထႅင်ႈ ယိုဝ်းလႆႈၼိူဝ်ၵၢင်ႁၢဝ် တေႃႇလူင်းထႅင်ႈၼႆၶႃႈ။ တူဝ်ၼႆႉ လႆႈဝႃႈပဵၼ်တူဝ်ဢၼ်ၶႅမ်ႉလႄႈ ဢၼ်မီးမိူင်းၼိုင်ႈလႄႈမိူင်းၼိုင်ႈ သူၼ်ၸႂ်ၵဵဝ်ႇၵပ်းလွင်ႈ ၶီႇပၼႃးဝုတ်ႉတူဝ်ၼႆႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈတႆးဝၼ်းၼႆႉၵေႃႈ လႆႈမႃးပိုၼ်ၽၢဝ်ႇတေႃႇတႆႇၶႂ်ႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၵဵဝ်ႇၵပ်းလွင်ႈၵၢၼ် တီႈမိူင်းဢိၼ်ႇတိယလႄႈ မိူင်း UAE ၼႆႉ လႆႈမီးၵၢၼ်ၶၢႆလႄႈသိုဝ်ႉ ဢႃႇဝုတ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ၼၼ်ႉၵေႃႈ ႁွင်ႉဝႃႈ သူႇပႃႇသူဝ်ႇၼီႇၵ်ႉ ပႃႇမွတ်ႉ ၼႆၶႃႈ။ တူဝ်ၼႆႉၵေႃႈ ၸိုဝ်ႈမၼ်းႁွင်ႉဝႃႈတဵမ်တဵမ်ၼႆၶႃႈၼေႃႈ။ ပဵၼ်ဢႃႇဝုတ်ႉ တီႈယိုဝ်းလႆႈၵႆႁေ ႁၢဝ်ႈႁႅင်းမိူၼ်ၵၼ်ၼႆၶႃႈၼႃႈ။ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၼႆႉ ၶႃႈၵေႃႈလႆႈမႃးတေႃႇတႆႇၶႃႈလၢတ်ႈၼႄ ပဵၼ်ၽႃႇသႃႇၵႂၢမ်းတႆး ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း လႆႈၶဝ်ႈၸႂ်ထွမ်ႇလူင်း ထွမ်ႇလႅင်း ထွမ်ႇပွင်ႇလႅင်း တိုၼ်ႇၸႂ်ၼႆ ႁႂ်ႈႁူႉဝႃႈ ၵႂၢမ်းမၢႆမၼ်းပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ ၶႃႈၵေႃႈလႆႈဢဝ်မႃးၸၢၵ်ႇၵႂၢမ်းၽႃႇသႃႇထႆးၼႆၶႃႈ။ မၼ်းၵေႃႈလႆႈပဵၼ်ၽႃႇသႃႇဢင်းၵိတ်ႉၼႆ ၵေႃႈလႆႈမႃးပႄပဵၼ် ပဵၼ်ၵႂၢမ်းတႆးႁဝ်းၼၼ်ႉၼႃႇ။ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းပိုၼ်ႉ ၽူႈဢၼ်သူၼ်ၸႂ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၵၢၼ်သိုဝ်ႉၵၢၼ်ၶၢႆ ဢႃႇဝုတ်ႉ ႁိုဝ်ဝႃႈ ၶီႇပၼႃးဝုတ်ႉ ၼႆၶႃႈ မၢၵ်ႇလူင်လၢၵ်ႈၼၢၵ်ႈ ဢၼ်ယိုဝ်းၵႆလႄႈ ႁၢဝ်ႈႁႅင်းၼၼ်ႉၼႆၶႃႈၼေႃႈ။ ၵေႃႈလႆႈထွမ်ႇငၢဝ်း ထွမ်ႇၶၢဝ်ႇငၢဝ်း ႁႂ်ႈၶတ်းၸႂ်ၼၼ်ႉၼႆၶႃႈၼေႃႈ။ ၶႃႈၵေႃႈလႆႈမႃးတေႃႇတႆႇၶႃႈလႄႈ ၼႂ်းမိူဝ်ႈၽွင်း ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈထွမ်ႇၵၼ် ၵေႃႈၵူၼ်းၼႆၶႃႈၼေႃႈ။ တၢင်းၼၼ်ႉ သုတ်းၵေႃႈ ယႃႇလိုမ်းၶဝ်ႈပႆ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်းၼႆၶႃႈၼႃႈ။ ၼႂ်းၶျွင်ႈၶၢဝ်ႇ ၶျွင်ႈၶွင်ၼၼ်ႉၼႃႈၶႃႈ ၵေႃႈလႆႈတိတ်းတၢမ်းၶၢဝ်ႇငၢဝ်း ၵေႃႈယၢမ်ႈတၢမ်းၶၢဝ်ႇၼွၵ်ႈမိူင်း ၼႂ်းမိူင်း ၶၢဝ်ႇလၢႆး တၢင်ႇမိူင်းတၢင်ႇမိူင်း တီႈတၢင်ႇမိူင်းၵၼ် သုတ်းသၵ်း ယၢမ်းလႂ်ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႃႇ တီႈၶဝ်ႈမႃးပၼ်ၶႃႈႁဝ်း ၼႂ်းၶျွင်ႈၶၢဝ်ႇ ၶျွင်ႈၼၼ်ႉၼႆၶႃႈၼေႃႈ။